မႂ်ႇသုင်ၶႃႈ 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 ထၢမ်လႆႈသဵင်ၵမ်းၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်လႆႈသဵင်ၵမ်းၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ တေလၢတ်ႈလွင်ႈ ၼင်ႈသမႃႇထိ။ ၼင်ႈသမႃႇထိၼႆႉ ႁႂ်ႈပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၽိုၵ်းၼင်ႈ ၽွၼ်းလီမၼ်းယႂ်ႇ ၽွၼ်းလီမၼ်းယႂ်ႇလူင်ၶႃႈ လၢတ်ႈဢမ်ႇသဵင်ႈလႄႈ ပုၼ်ႈတႃႇႁဝ်းတေႁဵတ်းၵၢၼ်သင်ၵေႃႈယဝ်ႉ မၼ်းဢွင်ႇ ဢၼ်တႃႇတေဢွင်ႇလႆႈ ၼမ်လိူဝ်ပိူၼ်ႈၼႆႉ ပဵၼ်ၵၢၼ်ၼင်ႈသမႃႇထိၵမ်းလဵဝ်ၶႃႈ။ ၵၢၼ်ၼင်ႈသမႃႇထိၼႆႉ မီးသွင်မဵဝ်း။ တႃႇမဵဝ်းၼိုင်ႈၼႆႉ ၼင်ႈသမႃႇထိ သပၢႆးသပၢႆး ၼင်ႈသပၢႆးသပၢႆး ဢၼ်ၼႆႉ ၽွၼ်းလီလႆႈ ယူႇလီၵိၼ်ဝၢၼ်ၶႃႈ။ ၼင်ႈသမႃႇထိ သပၢႆးသပၢႆးၼႆႉၼႃႇ လူမ်းၶဝ်ႈလူမ်းဢွၵ်ႇ ဢဝ်သၽႃႇဝမၼ်းဝႃႈ ဢၼ်ၼႆႉ ယူႇလီၵိၼ်ဝၢၼ်။ ၵူၺ်းၵႃႈ ၼင်ႈသမႃႇထိထႅင်ႈမဵဝ်းသမ်ႉ သတိသမႃႇထိ ႁႂ်ႈထူၺ်ႈၸႂ်ၶဝ်ႈယၢဝ်းယၢဝ်း ပေႃးထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ၵၼ်ႈၸႂ်ဝႆႉ 4 မိၼိတ်ႉ ၵၼ်ႈၸႂ်ဝႆႉ လႆႈ မၼ်းၵေႃႈ ဢမ်ႇလႆႈၵူႈၵေႃႉၵေႃႈ လၢႆမိၼိတ်ႉၵေႃႈ ဢဝ်လႆႈဝႃႈၼၼ်ၵႃႈ။ ပေႃးၵၼ်ႈၸႂ်ဝႆႉ 2 မိၼိတ်ႉ 3 မိၼိတ်ႉ 1 မိၼိတ်ႉ ၵၼ်ႈၸႂ်ဝႆႉ ၼိုင်ႈႁိုင်ၼိုင်ႈလီၼႃႇ ႁႂ်ႈလႆႈ 3 မိၼိတ်ႉ ၶႅၼ်းလီ။ ပေႃးႁဝ်းထူၺ်ႈၸႂ်ၶဝ်ႈယၢဝ်းယၢဝ်း ႁဝ်းၵေႃႈ ၵၼ်ႈၸႂ်ဝႆႉ။ ပေႃးၵၼ်ႈၸႂ်ဝႆႉၵမ်းၼိုင်ႈယဝ်ႉၼႆ လႆႈ 1 မိၼိတ်ႉၵေႃႈလႆႈ 2 မိၼိတ်ႉၵေႃႈလႆႈ 3 မိၼိတ်ႉၵေႃႈလႆႈ 4 မိၼိတ်ႉၵေႃႈလႆႈၼႃႇ။ ပေႃးဝႃႈၽိုၵ်းၵေႃႈ ပေႃးၽိုၵ်းၵေႃႈတေပဵၼ် ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈၵၼ်ႈၸႂ်ဝႆႉ။ ပေႃးၵၼ်ႈၸႂ်ယဝ်ႉၼႆ ၶိုၼ်းပွႆႇဢွၵ်ႇၵႂႃႇမူတ်းမူတ်းၶႃႈ ပွႆႇဢွၵ်ႇၵႂႃႇယၢဝ်းယၢဝ်းၼႃႇ။ ပိူၼ်ႈဝႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ဢၼ်ၼႆႉၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းတေမီးၶိူင်ႈလူင် တေၵႂႃႇတိုၵ်းယၢၼ်ႇသူႇ ႁဝ်းၵေႃႈပေႉလႆႈ။ ဢမ်ႇၼၼ်ၵေႃႈ ႁဝ်းမီးၵႃးလူင် ၵႃးလူင်ၼၼ်ႉ ႁဝ်းၼင်ႈႁေ ႁဝ်းၵေႃႈ ႁဝ်းႁေႃႈၵႂႃႇ ႁဝ်းၵႂႃႇတၢင်ႇသင်ၵေႃႈ ႁဝ်းတၢင်ႇလႆႈၼမ်ၼႃႇ။ ၵူၼ်းၼင်ႈသမႃႇထိ ဢၼ်ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ၵၼ်ႈဝႆႉၵမ်းၼိုင်ႈ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ မၼ်းပဵၼ်တွၼ်ႈတႃႇ ဢၼ်လၢတ်ႈဢမ်ႇသဵင်ႈလႆႈၼႃႇ။ ပေႃးၽႂ်ႁဵတ်းတူဝ်ထူပ်း မၼ်းတေႁၼ်ဢၵျူဝ်းၵူၺ်း။ ဢၵျူဝ်းမၼ်းယႂ်ႇလူင်လၢင်ၶႃႈ။ ဢၵျူဝ်းမၼ်းယႂ်ႇလူင် ယႂ်ႇတႄႉတႄႉ။ ပေႃးဝႃႈ ၼင်ႈသမႃႇထိယဝ်ႉ တေႁၼ်ဢၵျူဝ်းၵူၺ်းဝႃႈ ၼႃႈၵၢၼ်ၵူႈမဵဝ်းၼႆႉ မၼ်းငၢႆႈၶိုၼ်ႈၵူႈမဵဝ်း၊ ၼႃႈၵၢၼ်ၵူႈပိူင်ပိူင်ၼႆႉ မၼ်းၶႅမ်ႉလႅပ်ႈၶိုၼ်ႈၵူႈမဵဝ်း၊ ၼႃႈၵၢၼ်ၵူႈလွင်ႈလွင်ႈၼႆႉ မၼ်းတူဝ်းတွၼ်းၶိုၼ်ႈယႂ်ႇမႂ်ႇသုင်မႃးၵူႈမဵဝ်း။ ယွၼ်ႉဝႃႈ ၼင်ႈသမႃႇထိၼႆႉ ဢၵျူဝ်းယႂ်ႇၼႃႇ၊ ဢၵျူဝ်းယႂ်ႇၼႃႇ၊ ၽွၼ်းလီမၼ်းယႂ်ႇလူင်၊ ၽွၼ်းလီမၼ်းယႂ်ႇၼမ်တႄႉတႄႉ၊ ၽွၼ်းလီမၼ်းယႂ်ႇႁႅင်းၼႃႇ၊ ယႂ်ႇႁႅင်း၊ ၽွၼ်းလီမၼ်းယႂ်ႇႁႅင်း။ ၼၼ်ႉလႄႈ ပေႃးဝႃႈၽႂ်ပဵၼ်လႆႈၼႆ ႁႂ်ႈၽိုၵ်းၼင်ႈသမႃႇထိ။ ပေႃးႁဝ်းမီးသမႃႇထိၼႆ ၵၢၼ်ငၢၼ်းဢၼ်ႁဝ်းတေႁဵတ်းၼၼ်ႉ မၼ်းၶႅမ်ႉလႅပ်ႈၵႂႃႇဝၼ်းလႂ်ဝၼ်းၼၼ်ႉၶႃႈ။ ႁဝ်းတေႁဵတ်းၵၢၼ်သင် ၼႂ်းဝၼ်းၼိုင်ႈၼႆႉ မၼ်းတေၶႅမ်ႉလႅပ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ ၵူႈဝၼ်းၵူႈဝၼ်းၶႃႈ။ ပေႃးႁဝ်းၼင်ႈသမႃႇထိ တၢင်းလၢတ်ႈတၢင်းၸႃ တၢင်းႁဵတ်းတၢင်းသၢင်ႈ ႁႅင်းၸႂ် ထၢတ်ႈၸႂ် ပၢႆးၸႂ် ယဝ်ႉၵေႃႈ လွင်ႈဝူၼ်ႉ ဢၼ်ႁဝ်းဝူၼ်ႉ တေပဵၼ်လွင်ႈတၢင်းဝူၼ်ႉ ဢၼ်ၶိုၼ်ႈယႂ်ႇမႂ်ႇသုင်၊ တေပဵၼ်လွင်ႈတၢင်းဝူၼ်ႉ ပၢႆးဝူၼ်ႉ ဢၼ်ဢွၼ်ႁဝ်း မုင်ႈၸူးတၢင်းၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၶၢမ်ႈပႅတ်ႈလႃးလႃး ဝႃႈၼင်ႈသမႃႇထိၼႆႉ မၼ်းၽွၼ်းလီမၼ်းယႂ်ႇၼႃႇ။ ႁႂ်ႈၽိုၵ်းၼင်ႈၵၼ်ၶႃႈ။ ၽိုၵ်းၼင်ႈသမႃႇထိၼႆႉ ပုၼ်ႈတႃႇတေႁဵတ်းၵၢၼ်မၢၵ်ႈမီး၊ ပုၼ်ႈတႃႇႁဝ်းတေႁဵတ်းၵၢၼ်သုၼ်ႇတူဝ် ၵၢၼ်ၸီးပွႆးယေး ၵၢၼ်မၢၵ်ႈမီး သုၼ်ႇတူဝ်ၸဝ်ႈၵဝ်ႇ မၼ်းၶိုၼ်ႈဝႆး မၼ်းလီ မၼ်းလီႁႅင်းၶႃႈ၊ မၼ်းလီႁႅင်းၼႃႇ၊ လီႁႅင်းတႄႉတႄႉ။ မၼ်းလီယႂ်ႇလီလူင်ဢႃႈ၊ လီယႂ်ႇလီလူင် ပိူၼ်ႈဝႃႈလီႁႅင်းၼႃႇ၊ လီႁႅင်း။ ၵႂၢမ်းတႆးႁဝ်းၵေႃႈဝႃႈ လီႁႅင်းၼၼ်ႉၵၼ်ၼႃႇ။ မၢၼ်ႈဝႃႈ တအားကောင်းတယ်၊ တအားကောင်းတယ်၊ အားကြီးကောင်းတယ် ၼႆၼၼ်ႉၼေႃႈ။ မၼ်းမီးၽွၼ်းလီယႂ်ႇလူင်၊ မၼ်းမီးၽွၼ်းလီယႂ်ႇၼမ်၊ မၼ်းမီးၽွၼ်းလီႁႅင်း ႁႅင်းတႄႉတႄႉၼႃႇ ၼင်ႈသမႃႇထိၼႆႉ။ ၼၼ်ႉၵေႃႈ ၽိုၵ်းၼင်ႈတူၺ်းၼႃႇ။ ၼင်ႈသမႃႇထိၼႆႉ ၼင်ႈလႆႈၵႃႈႁိုဝ်ၵေႃႈလႆႈၼႃႇ။ ဢဝ်မိုဝ်းႁဝ်း ၶွၼ်ၶႂႃတၢင်ႇၶွၼ်သၢႆႉ၊ ဢဝ်တိၼ်ႁဝ်း ၶွၼ်ၶႂႃတၢင်ႇၶွၼ်သၢႆႉ၊ ၼင်ႈဝႆႉတူဝ်သိုဝ်ႈသိုဝ်ႈၼႃႇ၊ ၼင်ႈဝႆႉတူဝ်သိုဝ်ႈသိုဝ်ႈ၊ ဝႆႉတူဝ်သိုဝ်ႈသိုဝ်ႈၵေႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်းၵေႃႈ ၵၼ်ႈဝႆႉၵမ်းၼိုင်ႈ၊ ယဝ်ႉၵေႃႈ ၶိုၼ်းထူၺ်ႈၸႂ်ဢွၵ်ႇယၢဝ်းယၢဝ်း ၵႃႈၼႆႉၵူၺ်း။ လွၵ်းလၢႆးဢၼ်ၼင်ႈသမႃႇထိ မီးၽွၼ်းလီယႂ်ႇႁႅင်း မီးၽွၼ်းလီယႂ်ႇလူင်တႄႉတႄႉ။ ၶႅၼ်းတေႃႈ ဢွၼ်ၵၼ်ၽိုၵ်းၼင်ႈတူၺ်းၼႃႇ။ ၵမ်ႈၼမ်ႁဝ်း ပေႃးႁဝ်းၶၢတ်ႇသတိ ပေႃးႁဝ်းၶၢတ်ႇသမႃႇထိၼႆႉ လွင်ႈၽိတ်းပိူင်ႈၼႆႉ မၼ်းတေမီးမႃး၊ လွင်ႈလၢတ်ႈၵႂၢမ်း လွင်ႈထိင်းၸႂ် လွင်ႈထိင်းတေႃးသ လွင်ႈတေႃးသ မေႃးႁ မႃႇၼ ဢၼ်ႁဝ်းထိင်းလႄႈ မၼ်းၵႆႉလုတ်ႈ။ ပေႃးမၼ်းလုတ်ႈဢွၵ်ႇၵႂႃႇၼႆႉ မၼ်းတေၵႂႃႇတၢင်းၼႃႈတႃ ဢွၵ်ႇၵႂႃႇတၢင်းသူပ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငဝ်ႈၶၢမ်ႇပိုၼ်ႉမၼ်း တေပဵၼ်သမႃႇထိၵမ်းလဵဝ်။ ႁဝ်းလူဝ်ႇၼင်ႈသမႃႇထိ။ ပေႃးႁဝ်းၼင်ႈသမႃႇထိ ပေႃးၼႆ တႃႇႁဝ်းတေထိင်းၸႂ် ဢၼ်ဝႃႈၼၼ်ႉ မၼ်းထိင်းလႆႈလီ။ တႃႇႁဝ်းတေထိင်းတေႃးသ ၸႂ်လိူတ်ႇၸႂ်မႆႈ ၸႂ်ႁိုၼ်ႉႁၼ်ႉ ၸႂ်လိူတ်ႇၸႂ်ႁွၼ်ႉ ၸိူဝ်းၼၼ်ႉ မၼ်းၵေႃႈထိင်းလႆႈ။ တႃႇတေထိင်းတေႃးသ မေႃးႁ မႃႇၼ ၸႂ်ၽႅၼ်သုင် ၸိူဝ်းၼႆႉ မၼ်းထိင်းလႆႈလီ။ ပေႃးဝႃႈ ၵူၼ်းၼင်ႈသမႃႇထိ ၶဝ်တေလၢတ်ႈၵႂၢမ်းၼႆႉ ၶေႃႈၽိတ်းမၼ်းတေၵႄႇ ၶေႃႈလီမၼ်းတေၼမ် ပေႃးၼင်ႈသမႃႇထိၼႆႉ။ ပေႃးဝႃႈႁဝ်းဢမ်ႇၼင်ႈသမႃႇထိၼႆႉ သင်ဝႃႈႁဝ်းလၢတ်ႈၵႂၢမ်းၼႆ မၼ်းတေၶိုၼ်ႈၸွမ်းတေႃးသ ၶိုၼ်ႈၸွမ်းတေႃးသ ဢွၵ်ႇၸွမ်းတေႃးသ တေႃးသ မေႃးႁ မႃႇၼ မၼ်းတေပဵၼ်ထၢတ်ႈဢၼ်ၼႆႉႁေလႄႈ လၢတ်ႈဢွၵ်ႇၵႂႃႇ။ ပေႃးလၢတ်ႈဢွၵ်ႇၵႂႃႇၸိူင်ႉၼႆၼႆႉ မၼ်းတေမႅၼ်ႈၽၢႆႇၼိုင်ႈ မၼ်းတေဢမ်ႇမႅၼ်ႈၽၢႆႇၼိုင်ႈ၊ ထုၵ်ႇၸႂ်ၽၢႆႇၼိုင်ႈ ၵေႃႈတေဢမ်ႇထုၵ်ႇၸႂ်ၽၢႆႇၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငဝ်ႈၶၢမ်ႇပိုၼ်ႉၼႆႉ လူဝ်ႇၼင်ႈသမႃႇထိ။ ပေႃးႁဝ်းၼင်ႈသမႃႇထိလႆႈ ႁဝ်းလၢတ်ႈၵႂၢမ်း မၼ်းတေဢမ်ႇတုမ်ႉတိူဝ်ႉ တင်းသွင်ၽၢႆႇ၊ မၼ်းတေလႆႈၽွၼ်းလီတင်းသွင်ၽၢႆႇၼႃႇ။ ယဝ်ႉၵေႃႈ မၼ်းဢမ်ႇတုမ်ႉတိူဝ်ႉတင်းသွင်ၽၢႆႇ။ ပေႃးႁဝ်းႁဵတ်းၼႆၼႆၵေႃႈ ယႃႇႁႂ်ႈတုမ်ႉတိူဝ်ႉ၊ တုမ်ႉတိူဝ်ႉၽၢႆႇပိူၼ်ႈၵေႃႈဢမ်ႇၶႅမ်ႉ၊ တုမ်ႉတိူဝ်ႉၽၢႆႇႁဝ်းၵေႃႈဢမ်ႇပႆႇၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇႁႂ်ႈတုမ်ႉတိူဝ်ႉၼေႃႈ။ ถ่ายทอดสดอยู่ ไลฟ์สดอยู่ ไลฟ์สดอยู่ ทะเบียนได้แล้ว อะไรละ ทะเบียนรถ เดี๋ยว ฮู้ละ ฮู้ละ อ๋อ ฮู้ละ ฮู้ละ เดี๋ยวไปคุยกัน ถ่ายทอดสดกัน โอเค ၵမ်းၼႆႉ ၶႃႈတေသိုပ်ႇဢၢၼ်ႇ ၶေႃႈဢၼ်လီႁဵတ်း ၶေႃႈဢၼ်လီႁဵတ်းၶႃႈၼႃႈ။ ပေႃးႁဝ်းႁဵတ်း ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင် ၼေႃႈ။ ၶေႃႈထီႉၼိုင်ႈ ပေႃးႁဝ်းတိုၼ်ႇမႃးၵၢင်ၼႂ်ၼႆႉ ႁႂ်ႈႁဝ်းလၢတ်ႈဝႃႈ ႁႂ်ႈၽိုၵ်းလၢတ်ႈၼႃႈ။ ပေႃးဢမ်ႇၽိုၵ်းလၢတ်ႈၼႆ ၶေႃႈၵႂၢမ်းၸိူဝ်းၼႆႉ ၼႂ်းႁူင်းႁဵၼ်းၵေႃႈ ပိူၼ်ႈဢမ်ႇသွၼ်၊ ပေႃႈမႄႈႁဝ်းၵေႃႈ ဢမ်ႇသွၼ်၊ ႁဝ်းလူဝ်ႇလႆႈၽိုၵ်းလၢတ်ႈဢဝ်။ ၵႂၢမ်းၸိူဝ်းၼႆႉၼႆႉ တေလႆႈၽိုၵ်းလၢတ်ႈဢဝ်။ ပေႃးႁဝ်းၽိုၵ်းလၢတ်ႈ ႁဝ်းၸင်ႇၵွႆႈတေၸပ်းယၢမ်ႈၼႃႈ။ ပေႃးႁဝ်းၽိုၵ်းလၢတ်ႈ ႁဝ်းတေၸပ်းယၢမ်ႈ။ ၵွပ်ႈပိူဝ်ႈၼၼ် ႁဝ်းတေလႆႈၽိုၵ်းလၢတ်ႈဢႃႈ။ ၶေႃႈၵႂၢမ်းတူဝ်ၼႆႉ ဢၼ်လူဝ်ႇလႆႈလၢတ်ႈၵူႈဝၼ်း၊ ပေႃးႁဝ်းတိုၼ်ႇမႃး ႁႂ်ႈလၢတ်ႈၵူႈဝၼ်းၶႃႈ။ ၶေႃႈထီႉၼိုင်ႈ ႁႂ်ႈလၢတ်ႈဝႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးငၢႆႈငၢႆႈ။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးငၢႆႈငၢႆႈ။ ၽိုၵ်းလၢတ်ႈၵူႈဝၼ်းၵူႈဝၼ်းၼႃႈ။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးငၢႆႈငၢႆႈ။ ဝႃႈၸိူင်ႉၼႆ ဝႃႈၵူႈဝၼ်းၵူႈဝၼ်း။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးငၢႆႈငၢႆႈ။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးငၢႆႈငၢႆႈ။ ဝႃႈၵူႈဝၼ်းၼႃႈ၊ ပေႃးတိုၼ်ႇမႃးၵေႃႈ ႁႂ်ႈဝႃႈၵမ်းလဵဝ်၊ ဝႃႈၼမ်ၼမ် ၸင်ႇၵွႆႈလုၵ်ႉၶိုၼ်ႈမႃး။ ဢၼ်ၼႆႉ ၶေႃႈထီႉၼိုင်ႈၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင် ၶေႃႈထီႉသွင် ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးဝႆးဝႆး။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေးဝႆးဝႆး။ ၶွပ်ႈၸႂ်ၶႃႈ တီႈၶႃႈလႆႈပဵၼ်သထေးဝႆးဝႆး။ ဝႃႈၸိူင်ႉၼၼ်။ ၵမ်းၼႆႉ ဝႃႈထႅင်ႈ ၶေႃႈထီႉသၢမ်ၶႃႈ၊ ၶေႃႈထီႉသၢမ် ၶွပ်ႈၸႂ်ၶႃႈ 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 တီႈၶႃႈလႆႈငိုၼ်းၵွၼ်ႈယႂ်ႇ။ ၶွပ်ႈၸႂ်ၶႃႈ တီႈၶႃႈလႆႈငိုၼ်းၵွၼ်ႈယႂ်ႇ။ ၶွပ်ႈၸႂ်ၶႃႈ တီႈၶႃႈလႆႈငိုၼ်းၵွၼ်ႈယႂ်ႇ။ ၵမ်းၼႆႉသမ်ႉ ၶေႃႈထီႉသီႇ ၶေႃႈထီႉသီႇၵေႃႈ ဝႃႈထႅင်ႈ ၶွပ်ႈၸႂ်ၶႃႈ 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 တီႈၶႃႈလႆႈလၢပ်ႈၵွၼ်ႈယႂ်ႇ။ ၶွပ်ႈၸႂ်ၶႃႈ တီႈၶႃႈလႆႈလၢပ်ႈၵွၼ်ႈယႂ်ႇ။ ၶွပ်ႈၸႂ်ၶႃႈ တီႈၶႃႈလႆႈလၢပ်ႈၵွၼ်ႈယႂ်ႇ။ ၶေႃႈထီႉႁႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈၶႃႈလႆႈပဵၼ်သထေး တင်ႈတႄႇၸႂ်ၵဝ်ၶႃႈ။ ၶွပ်ႈၸႂ်ၶႃႈ တီႈၶႃႈလႆႈပဵၼ်သထေး တင်ႈတႄႇၸႂ်ၵဝ်ၶႃႈ ဝိၺိၺ်ႇၵဝ်ၶႃႈ။ ၶွပ်ႈၸႂ်ၶႃႈ တီႈၶႃႈလႆႈပဵၼ်သထေး တင်ႈတႄႇၸႂ်ၵဝ်ၶႃႈ ဝိၺိၺ်ႇၵဝ်ၶႃႈ။ ၶွပ်ႈၸႂ်ၶႃႈ တီႈၶႃႈပဵၼ်သထေး တင်ႈတႄႇဝိၺိၺ်ႇၵဝ်ၶႃႈ ၸႂ်ၵဝ်ၶႃႈ။ ၵမ်းၼႆႉ ၶေႃႈထီႉႁူၵ်း ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈၶႃႈမီးသဵၼ်ႈတၢင်း လႆႈႁပ်ႉငိုၼ်းၵွၼ်ႈယႂ်ႇၵူႈဝၼ်း။ ၶွပ်ႈၸႂ်ၶႃႈ တီႈၶႃႈမီးသဵၼ်ႈတၢင်း လႆႈႁပ်ႉငိုၼ်းၼမ်ၵူႈဝၼ်း။ ၶွပ်ႈၸႂ်ၶႃႈ တီႈၶႃႈလႆႈႁပ်ႉငိုၼ်းၼမ်ၵူႈဝၼ်း ၵူႈဝၼ်း။ ၶေႃႈထီႉၸဵတ်း ၶေႃႈထီႉၸဵတ်း ၶွပ်ႈၸႂ်ၶႃႈ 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 ၶႃႈပၼ်ဢၶႂၢင်ႉ ႁႂ်ႈငိုၼ်း ၵူႈမဵဝ်း ငိုၼ်းတေႃႇလႃႇ ငိုၼ်းထႆး ငိုၼ်းမၢၼ်ႈ ငိုၼ်းၶႄႇ ႁႂ်ႈၶဝ်ႈမႃးၼႂ်းပၼ်းၶျီးၵဝ်ၶႃႈ တႃႇသေႇ။ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ၵႃႈပဵၼ်ငိုၼ်းမၢၼ်ႈ ငိုၼ်းထႆး ငိုၼ်းၶႄႇ ငိုၼ်းတေႃႇလႃႇ ႁႂ်ႈၶဝ်ႈမႃးၼႂ်းပၼ်းၶျီးၵဝ်ၶႃႈ။ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းမၢၼ်ႈ ငိုၼ်းထႆး ငိုၼ်းၶႄႇ ၶဝ်ႈမႃးၼႂ်းပၼ်းၶျီးၵဝ်ၶႃႈ ၵူႈဝၼ်းၵူႈဝၼ်းသေၵမ်း။ ပေႃးႁဝ်းဢမ်ႇမီးပၼ်းၶျီး ႁဝ်းၵေႃႈလၢတ်ႈဝႃႈ ၶွပ်ႈၸႂ်ၶႃႈ ၼႃႈ။ ပေႃးဢမ်ႇမီးပၼ်းၶျီးၵေႃႈလၢတ်ႈဝႃႈ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းမၢၼ်ႈ ငိုၼ်းထႆး ငိုၼ်းၶႄႇ ႁႂ်ႈၶဝ်ႈမႃးထိုင်မိုဝ်းၶႃႈ ၼမ်ၼမ်သေ ၼမ်ၼမ် ၵူႈဝၼ်းသေၵမ်း။ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းမၢၼ်ႈ ငိုၼ်းၶႄႇ ငိုၼ်းထႆး ၶဝ်ႈမႃးထိုင်မိုဝ်းၶႃႈ ၼမ်ၼမ် ၵူႈဝၼ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းမၢၼ်ႈ ငိုၼ်းထႆး ငိုၼ်းၶႄႇ ငိုၼ်းတေႃႇလႃႇ ႁႂ်ႈၶဝ်ႈမႃးထိုင်မိုဝ်းၶႃႈ။ ႁႂ်ႈၶႃႈလႆႈႁပ်ႉငိုၼ်း ၼမ်ၼမ် ၵူႈဝၼ်းၵူႈဝၼ်းသေၵမ်းၶႃႈ။ ဝႃႈၵူႈဝၼ်းၵူႈဝၼ်း ၸဵတ်းၶေႃႈၼႆႉ ၼႂ်းၸဵတ်းၶေႃႈၼႆႉ ဝႃႈတင်းၸဵတ်းၶေႃႈ ၼိုင်ႈၶႅၼ်းလီ။ ဢမ်ႇၼၼ်ၵေႃႈ ဝႃႈၶေႃႈလဵဝ်ၵေႃႈလႆႈၼႃႈ၊ ဝႃႈၶေႃႈလဵဝ်ၵေႃႈလႆႈ။ လိူၵ်ႈဢဝ်ၶေႃႈလႂ်ၶေႃႈၼိုင်ႈ ႁႂ်ႈလႆႈဝႃႈၵေႃႈလႆႈ။ ပေႃးႁဝ်းဢမ်ႇမီးၶၢဝ်းယၢမ်း ႁဝ်းၵေႃႈဝႃႈၶေႃႈလဵဝ်ဝႃႈ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်း ႁႂ်ႈငိုၼ်းၵူႈမဵဝ်းမဵဝ်း ငိုၼ်းၶႄႇ ငိုၼ်းမၢၼ်ႈ ငိုၼ်းထႆး ငိုၼ်းတေႃႇလႃႇ ႁႂ်ႈၶဝ်ႈမႃးၼႂ်းပၼ်းၶျီးၶႃႈၵူႈဝၼ်း ၼႃႈ။ ပေႃးမီးပၼ်းၶျီး ပေႃးဢမ်ႇမီးပၼ်းၶျီးၵေႃႈ ၶွပ်ႈၸႂ်ၶႃႈ။ ၶႃႈပၼ်ဢၶႂၢင်ႉ ႁႂ်ႈငိုၼ်းထႆး ငိုၼ်းမၢၼ်ႈ ငိုၼ်းၶႄႇ ငိုၼ်းတေႃႇလႃႇ ႁႂ်ႈၶဝ်ႈမႃးထိုင်မိုဝ်းၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ ဝႃႈၸိူင်ႉၼႆ။ ပေႃးႁဝ်းပၼ်ဢၶႂၢင်ႉၼႆႉ ပေႃးႁဝ်းလၢတ်ႈတိၵ်းတိၵ်း ဢွၵ်းဢေႃႁဝ်းၼႆႉ တေတွင်းဝႆႉ၊ ၵွၵ်းႁူဝ်ႁဝ်းၼႆႉ တေတွင်းဝႆႉၼႃႈ။ ပေႃးၵွၵ်းႁူဝ်ႁဝ်းတွင်းယဝ်ႉၼႆၼႆႉ မၼ်းတေပူၵ်းပွင်ပၼ် ႁႂ်ႈႁဝ်းၼႆႉ ပဵၼ်ပၢႆးဝူၼ်ႉသထေး တၢင်းလၢတ်ႈသထေး တၢင်းႁဵတ်းသထေး တႃႇတေပူၵ်းပွင်ၽဝ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၸၢတ်ႈပၢၼ်မီးတၢင်းၶိုၼ်ႈယႂ်ႇၼႆႉ မၼ်းဢွၵ်းဢေႃၼႆႉ မၼ်းၵွၵ်းႁူဝ်ၼႆႉ တေသင်ႇပၼ်ႁဝ်းဢႃႈ။ ၵွၵ်းႁူဝ်ၼႆႉ ဢွၵ်းဢေႃၼႆႉ သင်ႇၵႂႃႇတီႈႁူဝ်ၸႂ်၊ ႁူဝ်ၸႂ်ၼႆႉ ၶိုၼ်းသင်ႇမႃးတီႈဢွၵ်းဢေႃ၊ ဢွၵ်းဢေႃၶိုၼ်းထတ်းသၢင် ယဝ်ႉၵေႃႈ ၶိုၼ်းလၢတ်ႈဢွၵ်ႇမႃးတီႈသူပ်းၼႆႉ ၶဝ်တေႁဵတ်းၵၢၼ်ပၼ်ႁဝ်း၊ ႁဝ်းတေပဵၼ်သထေး။ ႁဝ်းလူဝ်ႇၽိုၵ်းလၢတ်ႈၶေႃႈၵႂၢမ်းၸိူဝ်းၼႆႉၼႆႉ ပေႃႈၵေႃႈဢမ်ႇသွၼ် မႄႈၵေႃႈဢမ်ႇသွၼ် ၼႂ်းႁူင်းႁဵၼ်းၵေႃႈဢမ်ႇသွၼ်။ မၼ်းပဵၼ်ၵူၼ်းဢွင်ႇမၢၼ် သထေးၼႂ်းလုမ်ႈၾႃႉၼႆႉ ပိူၼ်ႈလၢတ်ႈၸိူင်ႉၼႆၵူႈၵေႃႉ။ ၸိူဝ်းဢၼ်ပိူၼ်ႈပဵၼ်သထေး ပဵၼ်ၵႂၢမ်းလပ်ႉ တီႈသထေးၶဝ်လၢတ်ႈၵူႈၼႂ် ၵူႈၼႂ် ၵူႈၼႂ်လႄႈ ပိူၼ်ႈဢဝ်ဢွၵ်ႇမႃးလၢတ်ႈဝႃႈ သထေးၼႆႉ ပိူၼ်ႈလၢတ်ႈၸိူင်ႉၼႆ၊ သထေးၼႆႉ ပိူၼ်ႈဝူၼ်ႉၸိူင်ႉၼႆ၊ သထေးၼႆႉ ၶဝ်ၽိုၵ်းၸိူင်ႉၼႆ ၼႆႉ ပိူၼ်ႈဢဝ်ဢွၵ်ႇ ဢဝ်ၵႂၢမ်းလပ်ႉ ဢၼ်ၶဝ်ဢမ်ႇလၢတ်ႈၼႄၽႂ်ၼၼ်ႉ ပိူၼ်ႈဢဝ်ဢွၵ်ႇမႃးလၢတ်ႈ ႁႂ်ႈၵူၼ်းတင်းၼမ်လႆႈပဵၼ်သထေး၊ ႁႂ်ႈၵူၼ်းတင်းၼမ်လႆႈႁဵတ်းၸွမ်း၊ ၽႂ်ႁဵတ်းလႆႈၵေႃႈလီၼႃႇ၊ ႁဵတ်းၸွမ်း ႁႂ်ႈပဵၼ်သထေးၵၼ်ၼမ်ၼမ်။ ၼႆၵေႃႈ မိူဝ်ႈၼႆႉၵေႃႈ သြႃႇမိူင်းလီ လႆႈဢဝ်ၶွင်လီၼႃႇ ၶူဝ်းသွင်ႇလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၸႂ် ၵူႈၵေႃႉၵူႈၸဝ်ႈၶႃႈၼေႃႈ တီႈထွမ်ႇလၢႆးၵၢၼ်သြႃႇမိူင်းလီၵူႈဝၼ်း။ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ႁႂ်ႈလႆႈပဵၼ်သထေးလူင် ၵူႈၵေႃႉၵူႈၵူၼ်း လႄႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။